ဢေႃႈၶႃႈ မႂ်ႇသုင်ၶႃႈၼေႃႈ။ မိူဝ်ႈၼႆႉၵေႃႈ မီးၶၢဝ်ႇဢၼ်ၼိုင်ႈ လႆႈၵႂႃႇၵဵပ်းဢဝ်မႃးၼႆၶႃႈၼေႃႈ။ ပူၼ်ႉမႃးဢမ်ႇႁိုင်ဢမ်ႇၼၢၼ်းၼၼ်ႉၼႆၶႃႈၼေႃႈ၊ ပူၼ်ႉမႃးဢမ်ႇႁိုင်ဢမ်ႇၼၢၼ်းၼၼ်ႉ သိုၵ်းဝႃႉၵေႃႉၼိုင်ႈ ၸူဝ်းဢဝ်ၼၢင်းယိင်းတႆး ၵႂႃႇမူၼ်ႈၵျေႃႇ တေပၼ်ၼၢင်းယိင်း 24 သႅၼ် ၸွင်ႇတေၵႂႃႇၸွမ်းၼႆ။ ယိင်းဢွၼ်ႇတႆး ဢႃႇယု 15 ယၢင်ႈ 16 ၵေႃႉၼိုင်ႈ ၸွမ်းၵႂႃႇ ၽိူဝ်ႇၵႂႃႇၺႃး တီႈၸုမ်းၶဝ်ၼၼ်ႉ မီးၵူၼ်းတႃႇ 24 ၵေႃႉ ၺႃးၵူၼ်းတႃႇ 24 ၵေႃႉ 24 ၵႃႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ယွၼ်းၼွမ်းၶႃႈ 24 ၵႃႉ လႅမ်ႈ ဝဵၼ်ႉဝၵ်ႉၶႃႈၼေႃႈ ၵႃႉၼႆၶႃႈ 24 ၵႃႉ ၵႃႉလႅမ်ႈ ၼိုင်ႈၵေႃႉတူၵ်း 1 သႅၼ် ၶွင်တႄႉၵွႆမူတ်းယဝ်ႉၼေႃႈ။ ယွၼ်ႉပဵၼ်ၸုမ်းယိပ်းၵွင်ႈၵၢင်ႇလႄႈ ၽႂ်ဢမ်ႇႁတ်းဢဝ်ပိုၼ်ၽႄႈ ၼႂ်းဢိၼ်ႇထႃႇၼႅတ်ႉ။ ပဵၼ်ၸိူင်ႉၶႃႈ ၼၢင်းယိင်းတႆး ဢၼ်တီႈၼႂ်းၸုမ်းၶူဝ်းၶဵဝ် SSPP ၵႂႃႇၸူဝ်းၶွင်ႉဢဝ်မႃးၼၼ်ႉ တွင်ႈႁဵတ်းႁႂ်ႈၼၢင်းယိင်းတႆးႁဝ်းမီးၸိုဝ်ႈသဵင်၊ တွင်ႈႁဵတ်းႁႂ်ႈၼၢင်းယိင်းတႆးႁဝ်း လႆႈတၢင်းမူၼ်ႈၵျေႃႇ၊ တွင်ႈႁဵတ်းႁႂ်ႈၸိုဝ်ႈသဵင်တႆးႁဝ်းလႆႈလူႉၼႆ ဝူၼ်ႉတူၺ်းလႄႈ ၽူႈဢွၼ်ႁူဝ်ၸုမ်း SSPP ငိူဝ်ႈငႃႉဝၢၼ်ႈႁႆးၶႃႈ။ ယိၼ်းၸူမ်းၼႂ်းမႂ်ႇသုင်ၶႃႈ။